မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ၼႆႉလႄႈ ၶၢဝ်ႇလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ SNA လႄႈ KIA PDF ၶိုၼ်းပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းၸၢႆးၵေႃႉၼိုင်ႈ တူၵ်းႁူၺ်ႈၵႂႃႇႁိုင် 6 ဝၼ်း လွတ်ႈသၢႆၸႂ်မႃးၶိုၼ်း ၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ SNA လႄႈ KIA PDF ၶိုၼ်းပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း ၼႆၸွမ်းၵၼ်ၶႃႈ။ ၼႂ်းၸႄႈဝဵင်းႁူမ်ႈမၢၵ်ႇလၢင်း တိူင်းၸႄႈၵႅင်းပွတ်းၼိူဝ်ၼၼ်ႉ တပ်ႉသိုၵ်းၸိုင်ႈတႆး SNA လႄႈ တပ်ႉသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ်မႃးၼႆ လႆႈႁူႉၸွမ်းၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ လွင်ႈသွင်ၽၢႆႇၶိုၼ်းလႆႈတေပဵၼ်ပၢင်တိုၵ်းၵၼ်ၼႆႉ လႆႈႁူႉဝႃႈ ယွၼ်ႉပိူဝ်ႈတပ်ႉသိုၵ်းၶၢင် KIA PDF ႁူမ်ႈၵၼ်သေ ထူဝ်းသိုၵ်းၶဝ်ႈမႃးၸူး ၼႂ်းၼႃႈတီႈ တီႈႁိမ်းသဵၼ်ႈတၢင်း ဝၢၼ်ႈၼွင်ပူႇဢွင်ႇ ဢၼ်မီးတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တူင်ႉၼိုင်ၵုမ်းၵမ်ဝႆႉၼၼ်ႉလႄႈ ၸင်ႇလႆႈပဵၼ်ပၢင်တိုၵ်းၼႆၶႃႈဢေႃႈ။ ဝၢၼ်ႈၸိူဝ်းဢၼ်ယူႇတႂ်ႈတပ်ႉသိုၵ်း SNA ၵုမ်းၵမ်ဝႆႉ မိူၼ်ၼင်ႇ ဝၢၼ်ႈၼွင်မေႃႇ ဝၢၼ်ႈၼႃးမေႃႇ ဝၢၼ်ႈပေႇတြႃႇ ဝၢၼ်ႈလႅတ်ႉၸိတ်ႉၵူင်း ၸႃႉၵႂႃႇၸိူဝ်းၼႆႉ ပဵၼ်ပၢင်တိုၵ်းၵၼ်ဝႆႉလႄႈ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၼွၵ်ႈသေၼၼ်ႉဢမ်ႇၵႃး ၼႃႈတီႈဢၼ်သိုၵ်းၶၢင် KIA PDF ၶဝ်ၵုမ်းၵမ်ဝႆႉၼၼ်ႉၵေႃႈ ၽၢႆႇတပ်ႉသိုၵ်းမၢၼ်ႈၶဝ် မီးလွင်ႈၸႂ်ႉတိုဝ်းႁိူဝ်းမိၼ်သေ လေႃႇတိုၵ်းယူႇၵူႈဝၼ်း ဝႃႈၼႆဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဝၼ်းပူၼ်ႉမႃးၼၼ်ႉ ၶဝ်မႃးပွႆႇမၢၵ်ႇ တီႈဝၢၼ်ႈမိင်ႇတႃႇ။ မိူဝ်ႈၼႆႉ ၶႃႈထၢင်ႇတႄႉ ပဵၼ်တီႈပေႇတြႃႇ လႄႈ လႃႉၸိၼ်ႇၵူင်းၼၼ်ႉၵူၺ်း။ တီႈဝၢၼ်ႈၼွင်မေႃႇ ၼႃးမေႃႇ တိုၼ်းပဵၼ်ဝႆႉယူႇၵူႈဝၼ်းယဝ်ႉ။ မိူဝ်ႈၼႆႉ ႁိူဝ်းမိၼ်မႃးပွႆႇမၢၵ်ႇသႂ်ႇႁႃႈပွၵ်ႈ တၢင်းမိင်ႇတႃႇ ပလၢတ်ႈၽႃႇၼၢႆႇ တၢင်ႇတီႈတၢင်ႇတၢင်းၵေႃႈ ဢမ်ႇမီးၵူၼ်းယဝ်ႉ။ ပိူၼ်ႈဢွၼ်ၵၼ်ၶၢႆႉပၢႆႈမူတ်းယဝ်ႉၶႃႈ။ ၸဵမ်မိူဝ်ႈတေမႃးၼၼ်ႉယဝ်ႉ ဢမ်ႇမီးၽႂ်ႁတ်းၵႂႃႇတီႈၼၼ်ႈ။ ႁိူဝ်းမိၼ်ၵမ်းၵမ်း ၶဝ်ႈမႃးပွႆႇမၢၵ်ႇ ၸွမ်းၸိူဝ်းဢွင်ႈတီႈဢၼ် KIA PDF ၶဝ်ပၵ်းယူႇဝႆႉလၢႆလၢႆၵမ်းဢေႃႈ ဝႃႈၼႆ။ ပၢင်တိုၵ်းၼႂ်းၸႄႈဝဵင်းႁူမ်ႈမၢၵ်ႇလၢင်းၼႆႉ ဢမ်ႇပဵၼ်မႃးလၢႆလိူၼ်ယဝ်ႉလႄႈ ၼႂ်းလိူၼ်ၼႆႉ ၶိုၼ်းပဵၼ်ပၢင်တိုၵ်းၵၼ်ထႅင်ႈ ႁၢဝ်ႈႁႅင်း ဝႃႈၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵူၼ်းၸၢႆးၵေႃႉၼိုင်ႈ တူၵ်းႁူၺ်ႈၵႂႃႇႁိုင် 6 ဝၼ်းယဝ်ႉ လွတ်ႈသၢႆၸႂ်မႃးၶိုၼ်း ၼႆၸွမ်းၵၼ်ၶႃႈ။ ဝၢၼ်ႈၼွင်ပဵတ်း ၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ တူၵ်းလူင်းၵႂႃႇၼႂ်းႁူၺ်ႈ ဢၼ်တၢင်းလိုၵ်ႉမီး 1000 ထတ်း ၼႆယဝ်ႉ။ ၵူၼ်းၸၢႆးၵေႃႉတူၵ်းႁူၺ်ႈၵႂႃႇၼႆႉ ၸိုဝ်ႈႁွင်ႉ ၸၢႆးမူင်း ဢသၢၵ်ႈ 29 ပီ ပဵၼ်ၵူၼ်းဝၢၼ်ႈၼွင်ပဵတ်း။ မိူဝ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 12 ပီ 2025 ၵၢင်ၼႂ်ၼၼ်ႉ မၼ်းၸၢႆးၵႂႃႇႁၢင်ႈၸွၼ်ႈႁိမ်းႁူၺ်ႈၼၼ်ႉလႄႈ ၸင်ႇပလၢတ်ႈလူမ်ႉသေ တူၵ်းႁူၺ်ႈၵႂႃႇႁိုင် ထိုင် 6 ဝၼ်း ဝႃႈၼႆၶႃႈဢေႃႈ။ ယူႇတီႈၸုမ်းၶဵမ်ဝွတ်ႇၾႆးၶဝ် ၸွႆႈထႅမ်မၼ်းၸၢႆးဢွၵ်ႇမႃး မိူဝ်ႈၼႂ်းဝၼ်းထီႉ 9 ၶၢဝ်းယၢမ်း 2 မူင်း။ ၼႂ်းၶၢဝ်းတၢင်း 6 ဝၼ်းၼႆႉ မၼ်းၸၢႆးဢမ်ႇလႆႈၵိၼ်သင်သေတႃႉ တိုၵ်ႉမီးသၢႆၸႂ်ယူႇၼႆၶႃႈ။ ႁူၺ်ႈဢၼ်မၼ်းၸၢႆးပလၢတ်ႈတူၵ်းၵႂႃႇၼႆႉ လိုၵ်ႉႁႅင်းၼႃႇလႄႈ မၼ်းၸၢႆးၶတ်းၸႂ်ၵၢၼ်ၶိုၼ်ႈမႃးၵေႃႈဢမ်ႇလႆႈ။ ယူႇတီႈၸုမ်းၸွႆႈထႅမ်ၶဝ်လၢတ်ႈဝႃႈ တႃႇဢဝ်မၼ်းၸၢႆးၶိုၼ်ႈမႃးလႆႈၼႆႉ ယၢပ်ႇယဵၼ်းတႄႉတႄႉၼႆယဝ်ႉ။ ၵွပ်ႈမၼ်းၸၢႆးတူၵ်းႁူၺ်ႈၵႂႃႇလႄႈ မိူဝ်ႈၼႂ်းဝၼ်းထီႉ 7 12 လိူၼ် 2025 ၼၼ်ႉ ၵူၼ်းႁိူၼ်းမၼ်းၸၢႆး ၵႂႃႇယွၼ်းတၢင်းၸွႆႈထႅမ်တီႈၸုမ်းၶႄၾႆးၶဝ်ၸွႆႈ။ ယူႇတီႈၸုမ်းၽၢႆႇၶဵမ်ဝွတ်ႇၾႆးၶဝ်ၵေႃႈလၢတ်ႈဝႃႈ ၵူၼ်းၶဵမ်ဝွတ်ႇၾႆးႁဝ်းၶႃႈ 15 ၵေႃႉ ဢွၼ်ၵၼ်ၵႂႃႇၸွႆႈထႅမ်မၼ်းၸၢႆးၶိုၼ်ႈမႃးၶိုၼ်း။ ႁၼ်မၼ်းၸၢႆးမီးႁွႆးၸဵပ်းမၢတ်ႇၸွမ်းတူဝ်သေတႃႉ ဢမ်ႇထိုင်ၽေးသၢႆၸႂ်ၼင်ႇၵဝ်ႇ ဝႃႈၼႆၶႃႈဢေႃႈ။